ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၶဝ်ၸိူဝ်းဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ႁဵတ်းဝတ်ႉၵူဝ်းၵွႆႇၽြႃးၸဝ်ႈယေႇသု လႆႈၶၢမ်ႇႁွင်ႉဝႃႈ တပႄးၸဝ်ႈယေႇသု ဢမ်ႇၼၼ်ၵေႃႈ ၶရိတ်ႉယၢၼ်ႇ ဝႃႈၼႆၶႃႈဢေႃႈ။ တပႄးၸဝ်ႈယေႇသု ဢၼ်ႁွင်ႉဝႃႈ ၶရိတ်ႉယၢၼ်ႇၸိူဝ်းၼႆႉ ပဵၼ်ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ၶၢမ်ႇႁဵတ်းတပႄးမၼ်းၸဝ်ႈ ထွမ်ႇဢဝ်တြႃးၸဝ်ႈယေႇသုလႄႈ ၵမ်ၵျၢင်ႉႁဵတ်းၸွမ်းၸိူဝ်ႉၼင်ႇတြႃးၸဝ်ႈယေႇသု ႁဵတ်းဝတ်ႉၵူဝ်းၵွႆႇၽြႃးၸဝ်ႈယေႇသု ပဵၼ်တပႄးၸဝ်ႈယေႇသု ပဵၼ်ၶရိတ်ႉယၢၼ်ႇၶႃႈဢေႃႈ။ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ဢၼ်ႁွင်ႉဝႃႈ ၶရိတ်ႉယၢၼ်ႇ ဢၼ်ဝႃႈၼၼ်ႉ မီးဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇဢဝ်ဢိတ်းၼိုင်ႈၶႃႈ။ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ၶရိတ်ႉယၢၼ်ႇၶဝ် မီး 15 ပိူင်။ ၼိုင်ႈ၊ တေလႆႈပဵၼ်ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု၊ ယုမ်ႇမၢတ်ႈဝႃႈ ၸဝ်ႈယေႇသုၼႆႉပဵၼ်ၽြႃး၊ ပဵၼ်ၽြႃးဢၼ်ၸႃႉမႃးမိူင်းၵူၼ်း၊ ပဵၼ်ၽြႃးဢၼ်မႃးၵႄႇသႄႇၶျွတ်ႈဢဝ်ၵူၼ်း။ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းမၼ်းၸဝ်ႈ ၸၢတ်ႈၼႃႈမႃး တေဢမ်ႇတူၵ်းမိူင်းငရၢႆး၊ တေလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ် ဢၼ်ဝႃႈၼၼ်ႉ ပဵၼ်တၢင်းဢၼ်ယုမ်ႇမၢတ်ႈၵႃႈၼႂ်းၽြႃးၸဝ်ႈယေႇသုၶႃႈယဝ်ႉဢေႃႈ။ သွင်၊ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ၶရိတ်ႉယၢၼ်ႇၶဝ် တၵ်းလႆႈပဵၼ်ၵေႃႉဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၶဝ်ဝႃႈၼေႃႈ။ တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉ ပဵၼ်သၢၵ်ႈသေႇလွင်ႈတၢင်းဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၶႃႈယဝ်ႉ။ ႁဵတ်းသင်သမ်ႉၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶႃႈလႃႇ။ တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉ ပဵၼ်တၢင်းဢၼ်ၼႄပုင်ႇသၢၵ်ႈသေႇဢၼ်ဝႃႈ ယုမ်ႇမၢတ်ႈၵူၺ်းဢမ်ႇၵႃးၶႃႈ ပဵၼ်ၵေႃႉဢၼ်ဢဝ်ၸူဝ်ႈတႃႇဢသၢၵ်ႈ တူဝ်ၸဝ်ႈၵဝ်ႇ ဢၼ်ၵဝ်ႇ ဢၼ်မွင် ဢၼ်ၵူဝ် ဢၼ်ၵိူၵ်ႇ ဢၼ်ႁၢႆႉ ဢၼ်မိူၵ်ႈ ဢၼ်တဵမ်ဝႆႉတင်းဝုတ်ႉၸုပႃႇရပႅတ်ႇၼၼ်ႉ ဢဝ်ၽင်ပႅတ်ႈၵႃႈၼႂ်းၼမ်ႉ ႁႂ်ႈလႆႈတၢႆပႅတ်ႈတင်းသဵင်ႈတင်းမူတ်းလႄႈ လုၵ်ႉသေၵႃႈၼႂ်းၼမ်ႉ ၶိုၼ်းလုၵ်ႉမႃး သမ်ႉပဵၼ်ၵေႃႉဢၼ်မိူၼ်ၸိူင်ႉၼင်ႇၵိူတ်ႇမႂ်ႇမႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ ၸူဝ်ႈတႃႇဢသၢၵ်ႈဢၼ်မူတ်းၸၢင်ႇၶၢဝ်သႂ် ၸူဝ်ႈတႃႇဢသၢၵ်ႈဢၼ်ဢမ်ႇမီးဝုတ်ႉဢပျၢတ်ႈသင်ၶႃႈယဝ်ႉဢေႃႈ။ ၵေႃႉဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၼႂ်းၼမ်ႉ ၵႃႈၼႂ်းၸိုဝ်ႈသဵင်ၼႃႇမ ပေႃႈၽြႃးပဵၼ်ၸဝ်ႈ ၸဝ်ႈယေႇသု တင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဝုတ်ႉဢပျၢတ်ႈတင်းသဵင်ႈတင်းမူတ်း သုၵ်ႉသၢႆပႅတ်ႈဢၼ်ၵူဝ်ဢၼ်ၵိူၵ်ႇ ၼႂ်းၸူဝ်ႈတႃႇဢသၢၵ်ႈတူဝ်ၸဝ်ႈၵဝ်ႇလႄႈ ႁႂ်ႈလႆႈပဵၼ်ၵေႃႉဢၼ်ၵိူတ်ႇမႂ်ႇမႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ ဢၼ်မူတ်းၸၢင်ႇၶၢဝ်သႂ် ဢၼ်ဢမ်ႇမီးဝုတ်ႉဢပျၢတ်ႈသင်ၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼႆၸင်ႇဝႃႈ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု တေလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ႁႂ်ႈလႆႈပဵၼ်ၵေႃႉဢၼ်ၵိူတ်ႇမႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ ႁႂ်ႈဝုတ်ႉဢပျၢတ်ႈတၢင်းႁၢႆႉတၢင်းမိူၵ်ႈ ႁၢႆမူတ်းၵဵင်ႈ ဝႃႈၼႆၵူၺ်းၶႃႈယဝ်ႉဢေႃႈ။ သၢမ်၊ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ၶရိတ်ႉယၢၼ်ႇတင်းလၢႆ တေလႆႈမီးၸူဝ်ႈတႃႇဢသၢၵ်ႈဢၼ်မူတ်းၸၢင်ႇၶၢဝ်သႂ် ဝႃႈၼႆၶႃႈ။ ႁဵတ်းသင်သမ်ႉလႆႈဝႃႈ တေလႆႈမီးၸူဝ်ႈတႃႇဢသၢၵ်ႈဢၼ်မူတ်းၸၢင်ႇၶၢဝ်သႂ်။ မိူဝ်ႈဢွၼ်တၢင်းဢမ်ႇၸႂ်ႈမူတ်းၸၢင်ႇ၊ မိူဝ်ႈဢွၼ်တၢင်းပဵၼ်ၵေႃႉဢၼ်ၵူဝ်ၵိူၵ်ႇ မီးဝုတ်ႉဢပျၢတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉမိူၵ်ႈ။ ၵူၺ်းၵႃႈ ယုမ်ႇမၢတ်ႈၸဝ်ႈယေႇသုလႄႈ ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယဝ်ႉ ပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ်ၵမ်းလဵဝ်ၶႃႈယဝ်ႉဢေႃႈ။ ၵွပ်ႈပိူဝ်ႈၼႆလႄႈ ၸိူဝ်ႉၼင်ႇဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉလႄႈ ပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ်ယဝ်ႉၼၼ်ႉ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသု ၶရိတ်ႉယၢၼ်ႇၶဝ် တေလႆႈမီးၸူဝ်ႈတႃႇဢသၢၵ်ႈဢၼ်မူတ်းၸၢင်ႇၶၢဝ်သႂ်ၶႃႈဢေႃႈ။ တေဢမ်ႇလႆႈႁဵတ်းဢၼ်ႁၢႆႉဢၼ်မိူၵ်ႈ ဢၼ်ၵူဝ်ဢၼ်ၵိူၵ်ႇၶႃႈယဝ်ႉ။ သီႇ၊ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ၶရိတ်ႉယၢၼ်ႇၶဝ် တၵ်းလႆႈပဵၼ်ၵေႃႉဢၼ်တမ်းၸႂ် ၵႃႈၼႂ်းတၢင်းၵႄႇၶျွတ်ႈ ပုၼ်ႈၸၢတ်ႈၼႃႈ ၶဝ်ဝႃႈၼေႃႈ။ ပုၼ်ႈၸၢတ်ႈၼႃႈ၊ ၸၢတ်ႈၼႃႈတေၵႂႃႇပဵၼ်ႁိုဝ် တေၵႂႃႇပဵၼ်သင်၊ ၸၢတ်ႈၼႃႈမႃး တေၵႂႃႇတုၵ်ႉၶႁိုဝ် တေၵႂႃႇပဵၼ်မူပဵၼ်မႃ ပဵၼ်ၽီပဵၼ်ၽိူဝ်ႉႁိုဝ် ဢမ်ႇၼၼ် တေၵႂႃႇတူၵ်းမိူင်းငရၢႆးႁိုဝ် ဢၼ်ဝႃႈၼၼ်ႉ ဢမ်ႇလူဝ်ႇၵူဝ်ၶႃႈ။ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသု ၶရိတ်ႉယၢၼ်ႇတင်းလၢႆ ႁူႉဝႃႈ ၸၢတ်ႈၼႃႈမႃး တေဢမ်ႇၵႂႃႇၵိူတ်ႇပဵၼ်မူပဵၼ်မႃ ပဵၼ်ၽီပဵၼ်ၽိူဝ်ႉ တေဢမ်ႇတူၵ်းမိူင်းငရၢႆး၊ တေလႆႈၵတ်းယဵၼ်ၶျၢမ်းသႃႇ လႆႈၶၢမ်ႇတၢင်းဢၼ်ၸဝ်ႈယေႇသုၽြႃး ၵႄႇသႄႇၶျွတ်ႈဢဝ်လႄႈ တေလႆႈႁွတ်ႈထိုင်မိူင်းၵၢင်ႁၢဝ် ဢၼ်ဝႃႈ မိူင်းဢၼ်လီပျေႃႇၼႃႇ မိူင်းဢၼ်ၵတ်းယဵၼ်ၶျၢမ်းသႃႇ ဝႃႈၼႆ။ ၵူၼ်းယုမ်ႇမၢတ်ႈၸဝ်ႈယေႇသု ၶရိတ်ႉယၢၼ်ႇၵူႈၵေႃႉ လႆႈတမ်းၸႂ်ၵႃႈၼႂ်းၽြႃးၸဝ်ႈယေႇသုၶႃႈဢေႃႈ။ ႁႃႈ၊ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ဢၼ်ဝႃႈၶရိတ်ႉယၢၼ်ႇတင်းလၢႆ တၵ်းလႆႈယိုၼ်ႈဝုတ်ႉဢပျၢတ်ႈတူဝ်ၸဝ်ႈၵဝ်ႇလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ၶဝ်ဝႃႈၼေႃႈ။ တေလႆႈယိုၼ်ႈဝုတ်ႉဢပျၢတ်ႈတူဝ်ၸဝ်ႈၵဝ်ႇ။ ၸႂ်ႈၶႃႈ၊ ႁဝ်းၶႃႈပဵၼ်ၵူၼ်းယူႇ ပဵၼ်ၵူၼ်းယုမ်ႇမၢတ်ႈမႃးယဝ်ႉသေတႃႉၵေႃႈ မၢင်ၽဝ်ႇမၢင်ပွၵ်ႈၼႆၵေႃႈ ယင်းယၢမ်ႈႁဵတ်းဝုတ်ႉဢပျၢတ်ႈ ဢၼ်ဢမ်ႇလီဢမ်ႇငၢမ်း ယင်းပူၼ်ႉယင်းလိူဝ် ယင်းၽိတ်းယင်းပိူင်ႈတြႃးၸဝ်ႈယေႇသုယူႇၶႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၼႆၸိုင် တေလႆႈဝူၼ်ႉၸႂ်တူၺ်းသေလႄႈ တေလႆႈယိုၼ်ႈဝုတ်ႉဢပျၢတ်ႈတၢင်းၽိတ်းတူဝ်ၸဝ်ႈၵဝ်ႇ တွင်းပၢၼ်ႇမၼ်းၸဝ်ႈ ႁႂ်ႈမၼ်းၸဝ်ႈပွႆႇဝၢင်းၶၢင်းပၼ်ဝုတ်ႉဢပျၢတ်ႈႁဝ်း ၵူႈမိူဝ်ႈၵူႈဝၼ်းယူႇၶႃႈဢေႃႈ။ ႁူၵ်း၊ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယၢၼ်ႇတင်းလၢႆ တၵ်းလႆႈမီး ၸူဝ်ႈတႃႇဢသၢၵ်ႈ ဢၼ်သၢၵ်ႈၵၢပ်ႈဢၢပ်ႈဝၢင်းပၼ်တီႈၽြႃးၸဝ်ႈယေႇသု ဝႃႈၼႆၶႃႈဝႃႈၼေႃႈ။ တူဝ်ႁဝ်းၶႃႈ ၸႂ်ႁဝ်းၶႃႈ ဢသၢၵ်ႈႁဝ်းၶႃႈ ၶွၼ်ဝိၺိၺ်ႇႁဝ်းၶႃႈ ႁဝ်းၶႃႈႁူႉပဵၼ်ၽြႃးပိူင်။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈတေလႆႈပဵၼ်ၵူၼ်းဢဝ်တူဝ်ၸႂ်ဢသၢၵ်ႈဝိၺိၺ်ႇႁဝ်းၶႃႈ ဢၢပ်ႈပၼ်တီႈၽြႃးၸဝ်ႈယေႇသုလႄႈ ႁႂ်ႈၽြႃးၸဝ်ႈယေႇသုဢဝ်ပုၼ်ႈၽွၼ်း ႁႂ်ႈၽြႃးၸဝ်ႈယေႇသုပႂ်ႉလူလုမ်းလႃး ႁႂ်ႈၽြႃးၸဝ်ႈယေႇသုၸွႆႈထႅမ်လဵင်ႉလူ ႁႂ်ႈၽြႃးၸဝ်ႈယေႇသုပၼ်မင်ႇၵလႃႇတၢင်းလီ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈလွတ်ႈၽေးၶဵၼ် ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈ။ ၸၢတ်ႈၼႆႉၸူဝ်ႈၼႆႉၵူၺ်းဢမ်ႇၵႃး ပုၼ်ႈၸၢတ်ႈၼႃႈၸူဝ်ႈၼႃႈၼႆႉၵေႃႈ ႁဝ်းၶႃႈတေလႆႈပဵၼ်ၵေႃႉဢၼ်သၢၵ်ႈၵၢပ်ႈတီႈၽြႃးၸဝ်ႈယေႇသုလႄႈ ဢသၢၵ်ႈလိပ်းၵႂႃႇၸွမ်းၼင်ႇဢလူဝ်ႇတေႃႇၽြႃးၸဝ်ႈယေႇသုၶႃႈဢေႃႈ။ ၸဵတ်း ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယၢၼ်ႇတင်းလၢႆ တၵ်းလႆႈဢသၢၵ်ႈလိပ်းၸွမ်းၼင်ႇဢလူဝ်ႇတေႃႇၽြႃးပဵၼ်ၸဝ်ႈၶႃႈဝႃႈၼေႃႈ။ တေဢမ်ႇလႆႈဢသၢၵ်ႈလိပ်းၸွမ်းၼင်ႇဢလူဝ်ႇတူဝ်ၸဝ်ႈၵဝ်ႇ။ ဢလူဝ်ႇတူဝ်ၸဝ်ႈၵဝ်ႇၼႆႉ ၸၢင်ႈမေႃၶႂ်ႈႁဵတ်း ဢၼ်ဢမ်ႇလီဢမ်ႇငၢမ်း ဢၼ်ၵူဝ်ဢၼ်ၵိူၵ်ႇ ဢၼ်ႁၢႆႉဢၼ်မိူၵ်ႈ ဢၼ်ပဵၼ်ဝူတ်ႈဢပျတ်ႈၶႃႈ။ ယႃႇပေၸွမ်းဢလူဝ်ႇတူဝ်ၸဝ်ႈၵဝ်ႇ၊ တေလႆႈပဵၼ်ၵေႃႉဢၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈ ဢၼ်မူတ်းၸၢင်ႇ ဢၼ်ၶၢဝ်သႂ် ဢၼ်သိုဝ်ႈတေႃႇၼၼ်ႉၶႃႈဢေႃႈ။ ပႅတ်ႇ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယၢၼ်ႇတင်းလၢႆ တၵ်းလႆႈမီးတၢင်းဢၼ်သူးတွင်းတီႈၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶႃႈၶႃႈဝႃႈၼေႃႈ။ တၢင်းဢၼ်သူးတွင်းၼႆႉ ဢယေးယႂ်ႇၼႃႇတႄႉ ၼႂ်းၸူဝ်ႈတႃႇဢသၢၵ်ႈႁဝ်း။ ႁဝ်းၶႃႈလူဝ်ႇတင်းၼမ်၊ ဢၼ်ႁဝ်းၶႃႈႁဵတ်းလႆႈပဵၼ်လႆႈၵေႃႈမီး၊ ဢၼ်ႁဝ်းၶႃႈဢမ်ႇႁဵတ်းလႆႈဢမ်ႇပဵၼ်လႆႈၵေႃႈမီး။ ၵွပ်ႈၼႆလႄႈ တေလႆႈပဵၼ်ၵေႃႉဢၼ်ၶုၵ်းသလႆႈၽြႃးၸဝ်ႈယေႇသုလႄႈ သူးတွင်းလဝ်ႈယွၼ်းတိူင်ႇႁႃတီႈမၼ်းၸဝ်ႈ ၵူႈမိူဝ်ႈၵူႈဝၼ်း၊ ဢိင်ပိုင်ႈဢႃးၵူမ်းမၼ်းၸဝ်ႈ ၵူႈမိူဝ်ႈၵူႈဝၼ်း ၼႂ်းလွင်ႈတၢင်းၵူႈၸိူဝ်ႉၵူႈမဵဝ်းယူႇၶႃႈ။ ၵဝ်ႈ ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယၢၼ်ႇတင်းလၢႆ တၵ်းလႆႈမီးၸူဝ်ႈတႃႇဢသၢၵ်ႈဢၼ်ပႄႉၼႅင်ႇ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢၼ်ၽီၸႃႇတၢၼ်ႇၸုင်ႇၸၢမ်း ယႃႉၵဝ်ႁဝ်းၶႃႈၸိူဝ်းၼၼ်ႉ ဝႃႈၼႆၶႃႈဝႃႈၼေႃႈ။ ၸႂ်ႈတႄႉ ၼႂ်းၸူဝ်ႈဢၼ်ႁဝ်းၶႃႈဢသၢၵ်ႈလိပ်းယူႇပဵၼ်ၵူၼ်းယူႇၼႆႉ ႁဝ်းၶႃႈတေလႆႈထူပ်း တေလႆႈၺႃး တေလႆႈႁၼ်တၢင်းဢၼ်ၸုင်ႇၸၢမ်းယႃႉၵဝ်း တၢင်းဢၼ်ဢမ်ႇလီဢမ်ႇငၢမ်း မႃးၸူးႁဝ်းၶႃႈ သူၼ်းႁဝ်းၶႃႈ ႁွင်ႉႁဝ်းၶႃႈ ႁႃႁဝ်းၶႃႈ ႁႂ်ႈႁဝ်းၶႃႈၵႂႃႇႁဵတ်းဢၼ်ႁၢႆႉဢၼ်မိူၵ်ႈ ဢၼ်ပဵၼ်ဝူတ်ႈယူႇပၢတ်ႈဢပျတ်ႈၸိူဝ်းၼၼ်ႉယူႇၶႃႈ။ မိူဝ်ႈႁဝ်းၶႃႈလႆႈၶၢမ်ႇတၢင်းဢၼ်ၸုင်ႇၸၢမ်းယႃႉၵဝ်းၸိူဝ်းၼၼ်ႉၸိုင် ၼင်ႇႁိုဝ်ႁဝ်းၶႃႈတေပႄႉလႅင်ႇၼႆၼၼ်ႉၸိုင် ႁဝ်းၶႃႈတေလႆႈပဵၼ်ၵေႃႉဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု။ ၽြႃးၸဝ်ႈယေႇသုပဵၼ်ၽြႃးဢၼ်ပႄႉလႅင်ႇလႆႈ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ တၢင်းဢၼ်ၽီၸႃႇတၢၼ်ႇၸုင်ႇၸၢမ်းယႃႉၵဝ်းၼၼ်ႉယူႇၶႃႈ။ ၵွပ်ႈပိူဝ်ႈၼႆလႄႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ဢၼ်ပဵၼ်တပႄးလုၵ်ႈလၢင်းၸဝ်ႈယေႇသု ၶရိၸ်ႈယၢၼ်ႇတင်းလၢႆၼႆႉၵေႃႈ တၵ်းလႆႈပဵၼ်ၵေႃႉဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုလႄႈ မီးၸူဝ်ႈတႃႇဢသၢၵ်ႈဢၼ်ပႄႉလႅင်ႇလႆႈ ဢၼ်ႁၢႆႉဢၼ်မိူၵ်ႈ ဝူတ်ႈဢပျတ်ႈ ဢၼ်ၽီၸႃႇတၢၼ်ႇၸုင်ႇၸၢမ်းယႃႉၵဝ်းၼၼ်ႉယူႇၶႃႈဢေႃႈ။ 10 ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယၢၼ်ႇတင်းလၢႆ တၵ်းလႆႈဝႄႈပိူင်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢၼ်ပဵၼ်ဝူတ်ႈဢပျတ်ႈၶႃႈဝႃႈၼေႃႈ။ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဝူတ်ႈဢပျတ်ႈ ဢၼ်ႁဝ်းၶႃႈႁၼ်ယူႇ မီးယူႇ ပဵၼ်ယူႇ ၼႂ်းမိူင်းလေႃးၵႃႉၼႆႉ ႁဝ်းၶႃႈတေဢမ်ႇလႆႈႁဵတ်း တေဢမ်ႇလႆႈၸွမ်း၊ ႁဝ်းၶႃႈတေလႆႈဝႄႈပိူင်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ။ ယႃႇပေၵႂႃႇလဵၼ်ႈ ယႃႇပေၵႂႃႇၵဝ်း ယႃႇပေၵႂႃႇႁဵတ်း တၢင်းဢၼ်သူႇယႃႉမဝ်းၵမ် တၢင်းတေႃႇတၢင်းလွင်း တၢင်းဢၼ်ႁဵတ်းဢမ်ႇလီဢမ်ႇငၢမ်းၸိူဝ်းၼႆႉ ႁဝ်းၶႃႈတေလႆႈဝႄႈပိူင်ႈၵူႈၵေႃႉၶႃႈ။ 11 တၵ်းလႆႈႁဵတ်းဝၢတ်ႈၵူဝ်းၵွႆႇၽြႃးပဵၼ်ၸဝ်ႈၶႃႈဝႃႈၼေႃႈ။ ၶဝ်ၸိူဝ်းယုမ်ႇမၢတ်ႈၽြႃးၸဝ်ႈယေႇသု တပႄးၸဝ်ႈယေႇသုတင်းလၢႆ ၶရိၸ်ႈယၢၼ်ႇတင်းလၢႆ တၵ်းဢမ်ႇလႆႈႁဵတ်းဝၢတ်ႈၵူဝ်းၵွႆႇၽြႃး တၢင်ႇသူႇတၢင်ႇပႃး တၢင်ႇၸိူဝ်ႉတၢင်ႇမဵဝ်း၊ တေဢမ်ႇလႆႈႁဵတ်းဝၢတ်ႈၵူဝ်းၵွႆႇ ပုင်ႇႁၢင်ႈ ယုၵ်ႉတူႉသၢင်းတူႉ တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူပူပႃၸိူဝ်းၼႆႉ၊ တေဢမ်ႇလႆႈႁဵတ်းဝၢတ်ႈၵူဝ်းၵွႆႇ တူၼ်ႈမႆႉတူၼ်ႈႁုင်း တူၼ်ႈယွင်ႇ မၢၵ်ႇႁိၼ်မၢၵ်ႇၽႃ လိူၼ်လၢဝ်ဝၼ်းၸိူဝ်းၼႆႉ၊ တၵ်းလႆႈႁဵတ်းဝၢတ်ႈၵူဝ်းၵွႆႇ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး သူလဵဝ်ပႃးလဵဝ်ၵူၺ်းၶႃႈဢေႃႈ။ 12 ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈယၢၼ်ႇတင်းလၢႆ တၵ်းလႆႈမီးၸႂ်ဢၼ်ႁတ်းႁၢၼ် ၶၢမ်ႇဝေႇတၼႃႇ တၢင်းယၢပ်ႇတၢင်းၽိုတ်ႇ ပုၼ်ႈၸဝ်ႈယေႇသု ဝႃႈၼႆယူႇၶႃႈ။ မၢင်ၽဝ်ႇမၢင်ပွၵ်ႈ ၵွပ်ႈပိူဝ်ႈဝႃႈ ပဵၼ်တပႄးၸဝ်ႈယေႇသု ပဵၼ်ၶရိၸ်ႈယၢၼ်ႇလႄႈ ပိူၼ်ႈဢမ်ႇလူဢမ်ႇၵဵၵ်ႉၼႆၵေႃႈမီး၊ ပိူၼ်ႈႁႃတၢင်းၽိတ်းတေႃႇၼႆၵေႃႈမီး၊ ပိူၼ်ႈႁဵတ်းဢၼ်ဢမ်ႇတြႃးၼႆၵေႃႈမီး၊ ပိူၼ်ႈပႄႉၵိၼ်ၼႆၵေႃႈမီး။ ပိၵ်ႉသမ်ႉဝႃႈ ၸိူဝ်းၼၼ်ႉသေတႃႉၵေႃႈ ႁဝ်းၶႃႈဢမ်ႇလူဝ်ႇၵူဝ်၊ ႁဝ်းၶႃႈႁူႉ ၽြႃးၸဝ်ႈယေႇသု မီးယူႇလူၺ်ႈၵၼ်တင်းႁဝ်း။ ႁဝ်းၶႃႈလူဝ်ႇမီးၸႂ်ဢၼ်ႁတ်းႁၢၼ် ၶၢမ်ႇဢဝ်ဝေႇတၼႃႇ တၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ ၵွပ်ႈပိူဝ်ႈၸိုဝ်ႈသဵင်ၼႃႇမၸဝ်ႈယေႇသုၶႃႈ။ ၸဝ်ႈယေႇသုၵေႃႈ သင်ႇလၢတ်ႈဝႆႉယူႇ၊ ၵွပ်ႈပိူဝ်ႈၸိုဝ်ႈသဵင်ၼႃႇမမၼ်းၸဝ်ႈ ၵွပ်ႈပိူဝ်ႈႁဝ်းၶႃႈပဵၼ်တပႄးမၼ်းၸဝ်ႈလႄႈ တေလႆႈၶၢမ်ႇတၢင်းဢၼ်ပိူၼ်ႈၸင်း ပိူၼ်ႈဢမ်ႇလူဢမ်ႇၵဵၵ်ႉ ပိူၼ်ႈလႆႈႁဵတ်းမိူၵ်ႈႁဵတ်းလိူင်ႈတေႃႇႁဝ်း၊ ပိူၼ်ႈလႆႈၼိၵ်ႉၸၢၵ်ႈငႅၼ်းသေႁဝ်း ႁဵတ်းဢၼ်ဢမ်ႇတြႃးၼိူဝ်ႁဝ်း။ ၵူၺ်းၵႃႈ ယႃႇပေၵူဝ်၊ ၽြႃးၸဝ်ႈယေႇသု မီးယူႇလူၺ်ႈၵၼ်တင်းႁဝ်း၊ ၽြႃးၸဝ်ႈယေႇသု တေၸွႆႈတေထႅမ်ႁဝ်းယူႇ။ ႁဝ်းၶႃႈယိင်ႈၶႅၼ်းတေလႆႈမင်ႇၵလႃႇတၢင်းလီ ယႂ်ႇၼမ်ၼမ် ၵႃႈတီႈၽြႃးၸဝ်ႈယေႇသု ၵွပ်ႈပိူဝ်ႈႁဝ်းၶႃႈလႆႈၶၢမ်ႇ ၸိုဝ်ႈသဵင်ၼႃႇမၸဝ်ႈယေႇသုၼၼ်ႉၶႃႈဢေႃႈ ဝႃႈၼႆၶႃႈ။ 13 ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသု ၶရိၸ်ႈယၢၼ်ႇတင်းလၢႆ တၵ်းလႆႈပဵၼ်ၵွၼ်ႈၶဝ်ႈပႃးၵႃႈၼႂ်းမင်ႇၵလႃႇပွႆးၸဝ်ႈၶဝ်ဝႃႈၼေႃႈ။ မင်ႇၵလႃႇပွႆးၸဝ်ႈဢၼ်ဝႃႈၼၼ်ႉ ပဵၼ်တၢင်းဢၼ်ၶုၵ်းၸႂ်လႆႈၶႆႈၸႂ်ထိုင် ၸဝ်ႈႁဝ်းၶႃႈၸဝ်ႈယေႇသု ဢၼ်ၶၢမ်ႇတၢင်းၸဵပ်းတၢင်းသႅပ်ႇပုၼ်ႈႁဝ်းၶႃႈ၊ ဢၼ်ၶၢမ်ႇတၢႆပုၼ်ႈ ဝူတ်ႈဢပျတ်ႈႁဝ်းၶႃႈၵႂႃႇၵႃႈၼိူဝ်သဝ်လၵ်းဝႃးမိုဝ်း၊ ဢၼ်ၶၢမ်ႇသွၼ်းလေႃႇလိူတ်ႈၸဝ်ႈမၼ်းၸဝ်ႈၵႂႃႇၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ ႁဝ်းၶႃႈပဵၼ်ဢၼ်ၶုၵ်းၸႂ်လႆႈလႄႈ ႁဝ်းၶႃႈလႆႈၶၢမ်ႇဢဝ်မင်ႇၵလႃႇပွႆးၸဝ်ႈ၊ ႁဝ်းၶႃႈလႆႈၵိၼ်ၶဝ်ႈမုၼ်းတင်းၼမ်ႉသပိတ်ႉ ႁႂ်ႈလႆႈၶုၵ်းၸႂ်လႆႈလိူတ်ႈၸဝ်ႈတင်းတူဝ်ၸဝ်ႈ ဢၼ်သၢၵ်ႈၵႃႈပုၵ်ႈၸေႃပုၼ်ႈႁဝ်းၶႃႈၵႂႃႇၼၼ်ႉၶႃႈဢေႃႈ။ ၼႆႉႁွင်ႉဝႃႈပွႆးၸဝ်ႈၶႃႈ။ ၵွပ်ႈပိူဝ်ႈၼႆ ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ၵူႈၵေႃႉ တပႄးၸဝ်ႈ ဢၼ်ပဵၼ်ၶရိတ်ႉယၢၼ်ႇတင်းလၢႆ တၵ်းလႆႈၶၢမ်ႇဢဝ်ပွႆးၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ တၵ်းလႆႈၶုၵ်းၸႂ်လႆႈတၢင်းႁၵ်ႉမဵတ်ႉတႃႇၸဝ်ႈယေႇသု ၵူႈၵေႃႉၵူႈၵူၼ်းၶႃႈဢေႃႈ။ 14 ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ တပႄးၸဝ်ႈၶရိတ်ႉယၢၼ်ႇတင်းလၢႆ တၵ်းလႆႈႁဵတ်းမိၵ်ႉသႁႃႇယ လူၺ်ႈၵၼ်တင်း ၵူၼ်းယုမ်ႇမၢတ်ႈတင်းလၢႆ ၶဝ်ဝႃႈၼေႃႈ။ တၵ်းလႆႈႁဵတ်းမိၵ်ႉသႁႃႇယ လူၺ်ႈၵၼ်တင်း ၵူၼ်းယုမ်ႇမၢတ်ႈတင်းလၢႆ။ ၵူၼ်းယုမ်ႇမၢတ်ႈမီးၼမ်ၼႃႇတႄႉ။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၼင်ႇၵၼ်ၵၼ် တေလႆႈႁူႉၸၵ်းၵၼ် မိုတ်ႈၵၼ် ၵိုဝ်းၵၼ် ႁၵ်ႉၵၼ် ႁွမ်ၵၼ် ၸွႆႈၵၼ် ထႅမ်ၵၼ် ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၶဝ်ၸိူဝ်းယုမ်ႇမၢတ်ႈၸဝ်ႈယေႇသု ၵူႈၵေႃႉ ၵူၼ်းမဵဝ်းလႂ်ဢမ်ႇဝႃႈ ၶႄႇ ၶၢင် ယၢင်း တႆး ၼႃႈၽိူၵ်ႇ ၼႃႈၼမ် ပဵၼ်ၸၢဝ်းၶိူဝ်းမဵဝ်းလႂ်သေတႃႉၵေႃႈ ၵွပ်ႈပိူဝ်ႈပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼင်ႇၵၼ်လႄႈ ပဵၼ်ပီႈပဵၼ်ၼွင်ႉၵၼ်ၵမ်းလဵဝ်ၶႃႈယဝ်ႉ။ ၵွပ်ႈပိူဝ်ႈၼႆ တေလႆႈႁဵတ်းမိၵ်ႉသႁႃႇယ ႁဝ်းၶႃႈတေမိုတ်ႈၵၼ် ၵိုဝ်းၵၼ် တေလႆႈႁဵတ်းပီႈႁဵတ်းၼွင်ႉၵၼ် တေလႆႈၸွႆႈၵၼ်ထႅမ်ၵၼ် ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းယုမ်ႇမၢတ်ႈၼင်ႇၵၼ် ဝႃႈၼႆၶႃႈၼေႃႈ။ 15 ၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသု ၶရိတ်ႉယၢၼ်ႇတင်းလၢႆ တၵ်းလႆႈႁဵတ်းမိၵ်ႉသႁႃႇယ လူၺ်ႈၵၼ်တင်းၸဝ်ႈယေႇသုၶရိၸ်ႈတႃႇသေႇ ၶဝ်ဝႃႈၼေႃႈ။ ႁူႉၸၵ်းၸဝ်ႈယေႇသုၵူၺ်းဢမ်ႇၵႃး မိုတ်ႈၵိုဝ်းၸဝ်ႈယေႇသု ႁဝ်းၶႃႈတေလႆႈႁဵတ်းမိၵ်ႉသႁႃႇယ ယူႇလူၺ်ႈၵၼ်တင်းၸဝ်ႈယေႇသု။ ပေႃးႁဝ်းၶႃႈပဵၼ်ၵေႃႉဢၼ်မိုတ်ႈၵိုဝ်း ယူႇသဝ်းလူၺ်ႈၵၼ်တင်းၸဝ်ႈယေႇသု ဝႃႈၼႆ ၸဝ်ႈယေႇသုၵေႃႈယူႇၸွမ်းႁဝ်းလႄႈ ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု ႁဝ်းၶႃႈတေလႆႈတၢင်းၼိမ်တၢင်းလီ မင်ႇၵလႃႇတီႈၸဝ်ႈယေႇသု လႆႈၶၢမ်ႇတၢင်းဢၼ်ၽြႃးၸဝ်ႈယေႇသု ၸွႆႈထႅမ်ဢဵတ်းလူမႃႉၸႃႉႁဝ်း လႆႈၶၢမ်ႇတၢင်းဢၼ်ၸဝ်ႈယေႇသု ဢွၼ်သူင်ႇၼႄတၢင်းႁဝ်း လႆႈၶၢမ်ႇတၢင်းဢၼ်ၸဝ်ႈယေႇသု ပၼ်မင်ႇၵလႃႇတီႈႁဝ်း ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ၸူဝ်ႈတႃႇဢသၢၵ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသု ၶရိတ်ႉယၢၼ်ႇၶဝ် 15 ပိူင်ၸိူဝ်းၼႆႉၸိုင် ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ၵူႈၵေႃႉၵူႈၵူၼ်း တပႄးၸဝ်ႈယေႇသု ၵူႈၵေႃႉၵူႈၵူၼ်း ၶရိတ်ႉယၢၼ်ႇ ၵူႈၵေႃႉၵူႈၵူၼ်း တေလႆႈၸွမ်း တေလႆႈႁဵတ်း တေလႆႈမီးယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ၵႃႈၼႂ်းၶဝ်ၸိူဝ်းယုမ်ႇမၢတ်ႈၸဝ်ႈယေႇသု ၶၢမ်ႇႁဵတ်းတပႄးမၼ်းၸဝ်ႈ ၶၢမ်ႇႁွင်ႉပဵၼ်ၶရိတ်ႉယၢၼ်ႇၸိူဝ်းၼၼ်ႉ ၵူႈၵေႃႉၵူႈၵူၼ်း ယႂ်ႇယႂ်ႇၼမ်ၼမ် တႃႇသေႇဢမ်ႇထၢတ်ႇသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။